ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶလိပ်ႉၼႆႉၵေႃႈ တေမႃးတူၺ်း မွၵ်ႇႁၢင်ႈလီလီၼႆႉၶႃႈ၊ မွၵ်ႇလၢႆလၢႆမဵဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶလိပ်ႉလွင်ႈမွၵ်ႇၼႆႉၶႃႈ။ လွင်ႈၵႂႃႇလႄႇၵႂႃႇလဝ်ႈတႄႉ ၶၢဝ်းယၢမ်းၼႆႉ ပႆႇပေႃးမီးၶၢဝ်းယၢမ်းၼႆႉၶႃႈၼေႃႈ။ ၵေႃႈလႄႈ ဢဝ်ၶလိပ်ႉမွၵ်ႇဢၼ်ႁၢင်ႈလီလီ ၵူႈၸိူဝ်ႉၵူႈမဵဝ်းၼႆႉ မႃးလူင်းၼႆႉၶႃႈၼေႃႈ။ ပေႃးဝႃႈလႆႈၵႂႃႇလႄႇ တၢင်ႇတီႈတၢင်ႇတၢင်းႁိုဝ်ၼႆ ၶႃႈၸင်ႇၵွႆႈထၢႆႇၶလိပ်ႉသေ မႃးလူင်းပၼ်ထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ဢၼ်ၼႆႉ ပိူၼ်ႈႁွင်ႉမွၵ်ႇဢၼ်ၵေႃႈ ၵုမ်ႇႁူႉၼႃႇ၊ တၢင်းမိူင်းတႆးႁဝ်းၵေႃႈ ပိူၼ်ႈႁွင်ႉမွၵ်ႇသင်ၵုမ်ႇႁူႉ၊ ၶႃႈဢမ်ႇႁူႉၸၵ်းၸိုဝ်ႈၵႂႃႇ ဝၢင်းမဵဝ်းၼႆႉၵွၼ်ႇၼႃႇ။ ၶႃႈဝႃႈ ၶႃႈႁၼ်မၼ်းႁၢင်ႈလီၼႆ ၵေႃႈလႄႈထၢႆႇၵဵပ်းဝႆႉ ဢဝ်မႃးလူင်း ဢဝ်မႃးလင် ဢဝ်မႃးလူင်းတူၺ်းၼႆၶႃႈၼေႃႈ။ ဢၼ်ၼႆႉတႄႉ တေပဵၼ်မွၵ်ႇငႃး၊ ဢၼ်ၼႆႉသမ်ႉပဵၼ်မွၵ်ႇပူဝ်ၶႃႈၼေႃႈ၊ မွၵ်ႇပူဝ်လၢႆလၢႆမဵဝ်း လၢႆလၢႆသီ။ ဢၼ်ၼႆႉပဵၼ်မွၵ်ႇဢူဝ်းၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇလၢတ်ႈၵေႃႈ ၵူၼ်းႁူႉၸၵ်းၼမ်ယူႇၼႆၶႃႈၼေႃႈ။ ၼႆႉထႅင်ႈမဵဝ်းၼိုင်ႈ မဵဝ်းၼႆႉ ပိူၼ်ႈႁွင်ႉမွၵ်ႇယၢင်ႇၼၼ်ၼႆႉ မိူင်းႁဝ်းၵေႃႈၼမ်ၵႄႈ။ ဢၼ်ၼႆႉတႄႉ မွၵ်ႇၵတုမ်ႇထွင်းၼႆဝႃႈၼႃႇ။ ဢၼ်ၼႆႉၵေႃႈ ဢမ်ႇႁူႉၸၵ်းၸိုဝ်ႈၶႃႈၼႃႇ။ ဢၼ်ၼႆႉတေပဵၼ်မွၵ်ႇၶဵမ်ၶႃႈၼေႃႈ။ ဢၼ်ၼႆႉတေပဵၼ်မွၵ်ႇၵမ်ႉၵုင်ႈၼႆၶႃႈၼႆႉ။ မွၵ်ႇၵမ်ႉၵုင်ႈ။ ဢၼ်ၼႆႉတႄႉ ဢမ်ႇႁူႉၸၵ်းၵၼ်ၼႃႇ၊ ဢၼ်ၼႆႉၵေႃႈ ဢမ်ႇႁူႉၸၵ်းၸိုဝ်ႈမိူၼ်ၵၼ်။ ပဵၼ်မွၵ်ႇယၢင်ႇၼၼ်ၵေႃႈ ႁၢင်ႈလီဝႆႉၵွၼ်ႇၼႃႇ။ ၼၼ်ႉတႄႉ မိူင်းႁဝ်းၼႆႉ ဢမ်ႇႁူႉၼႃႇ၊ ပိူၼ်ႈႁွင်ႉမွၵ်ႇသပႃးဝႃႈၼႃႇ။ ဢၼ်ၼၼ်ႉ ပဵၼ်မွၵ်ႇဢိူင်ႇမႆႇၼႃးၶဝ်ဝႃႈၼႃႇ။ ယဝ်ႉၵေႃႈၼႆႉ ဢၼ်ၼႆႉ ပိူၼ်ႈႁွင်ႉမွၵ်ႇသင်ၼႃႇ၊ မိူင်းႁဝ်းၵေႃႈ မိူၼ်ႁင်းၶႃႈ ဢမ်ႇယၢမ်ႈႁၼ်ၼႃႇ မွၵ်ႇမဵဝ်းၼႆႉ။ မီးတင်းမွၵ်ႇတင်းမၢၵ်ႇၼႃႇ၊ မၢၵ်ႇတဵမ်တူၼ်ႈၵၼ်ၼႃႇ၊ မၢၵ်ႇၵေႃႈၵိၼ်လႆႈၼႃႇ မဵဝ်းၼႆႉ။ မွၵ်ႇတႄႉၵေႃႈ ဢမ်ႇၶႂ်ႈႁၢင်ႈလီဝႆႉ။ ပေႃးမဵဝ်းဢမ်ႇၵိၼ်လႆႈသမ်ႉ မွၵ်ႇမၢၵ်ႇတႄႉမၢၵ်ႇဝႃႈ တင်းမွၵ်ႇတင်းမၢၵ်ႇ။ ပေႃးမဵဝ်းဢၼ်ၵိၼ်လႆႈ ဢၼ်မီးၵႃႈၶၼ်သမ်ႉ ဢူၺ်း ဢၼ်ၼႆႉ မွၵ်ႇၶီႈၽုင်းၼႆႉ မိူင်းႁဝ်းၵေႃႈ ႁွင်ႉမွၵ်ႇၶီႈၽုင်းၼႆႉ။ ၶႃႈၵေႃႈ ဢမ်ႇႁူႉၸၵ်းၼႃႇ ပေႃးဝႃႈလၢတ်ႈၽိတ်းၼႆၵေႃႈ ယွၼ်းၶႂၢင်ႉၶႃႈၼေႃႈ ယွၼ်းၼွမ်းၶႃႈ။ ဢၼ်ၼႆႉတေပဵၼ်ၼႆႉၼႃႇ ဢၼ်ၼႆႉ မွၵ်ႇၵဵတ်ႇတွၵ်ႇၼၼ်ႉၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ၼႂ်းၶလိပ်ႉၼႆႉၼႆႉၵေႃႈ တေၵိုတ်းလိုဝ်ႈဝႆႉ မွၵ်ႈၵႃႈၼႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။